မႂ်ႇသုင်ၵူႈၵေႃႉ မႃးတူင်ႉတၵ်ႉၵၼ်ၵၢင်ၶမ်ႈ။ ၶႃႈတေမႃးတူင်ႉတၵ်ႉဝႃႈ မိူဝ်ႈပူၼ်ႉမႃး ပီသွင်ပီၼႆႉၼႃႇ ၶႃႈလႆႈႁၼ်သိုၵ်းတဢၢင်း TNLA ဢႃႉ ဢၼ်ပေႉၵိၼ်သိုၵ်းတႆး SSPP ဢႃႉ။ ယွၼ်ႉသင်လႄႈ ၶဝ်ဢမ်ႇၵူဝ်ၵိၼ်သိုၵ်း SSPP သိုၵ်းတႆး SSPP ပွတ်းႁွင်ႇဢႃႉ။ ယွၼ်ႉပိူဝ်ႈဝႃႈ ၼၼ်ႉလႄႈ မၼ်းၸင်ႇၶၢဝ်ႇလၢတ်ႈၶၢဝ်ႇၵႂႃႇ ယွၼ်ႉဝႃႈ ဢမ်ႇမီးပၢႆးႁူႉ ပၢႆးႁၼ် ၵဵဝ်ႇလူၺ်ႈလွင်ႈ ၵၢၼ်ဝၢင်းၽႅၼ်ၵၢၼ်သိုၵ်း ၵၢၼ်ဝၢင်းၽႅၼ်ၵၢၼ်တိုၵ်း ၼႆႉၼႃႇ ၶဝ်ဝႃႈ လွင်ႈပေႃႇလသီႇ လွင်ႈၵၢၼ်ၸွႆႈထႅမ်ၵူၼ်းမိူင်း ၶဝ်ဝႃႈ ၸိူဝ်းၵႂႃႇၸိူဝ်းၼႆႉၼေႃႈ ပေႃးဢၼ်ၶဝ်ပိုၼ်ၽၢဝ်ႇဝႃႈၸိူဝ်းၼၼ်ႉတႄႉ ၵေႃႈၵျႃႉယူႇ လီယူႇ လီၵႂႃႇမဵဝ်းႁင်းမၼ်း။ ၵူၺ်းၵႃႈ ပေႃးလူဝ်ႇမႃးတႄႉတႄႉတႄႉၵေႃႈ ဢမ်ႇလႆႈၼေႃႈ ဢမ်ႇလႆႈ။ မိူၼ်ၼင်ႇပွတ်းႁွင်ႇၸိူဝ်းၼႆႉၵေႃႈ ၵူၼ်းမိူင်းၵေႃႈ လၢႆလၢႆၵေႃႉၵေႃႈ ဢုပ်ႇၼႄ ဢုပ်ႇၼႄ ၵမ်ႈပႃႈၼမ်ၼေႃႈ ဢၼ်ပဵၼ် SSPP ၶဝ်ၸဝ်ႈ တေၵႂႃႇတၢင်းၽၢႆႇႁဵတ်းပွႆးႁဵတ်းလၢမ်း။ ဢဝ် ပေႃးႁဵတ်းပွႆးႁဵတ်းလၢမ်းတႄႉၵေႃႈ ၶိုၵ်ႉတႄႉ ႁဵတ်းလွင်ႈ ဢဝ်ယႂ်ႇလူင် ၵႄႈတႄႉ။ ၵူၺ်းၵႃႈ ပေႃးၵူၼ်းမိူင်းပေႉၵိၼ် ၵူၼ်းမိူင်းထုၵ်ႇၸုမ်းၼၼ်ႉပေႉၵိၼ် မိူၼ်ၼင်ႇတၢင်းပွတ်းတၢင်းၼမ်ႉပွင်ႈ ၸိူဝ်းၼႆႉၵေႃႈလီ ပွတ်းတၢင်းၼမ်ႉပွင်ႈၼႆႉၼႃႇ မၼ်းမီးသိုၵ်းၵူဝ်းၵၢင်ႉၵႂႃႇၶုတ်းၶမ်းၼႆယဝ်ႉ။ ႁူဝ်ယွႆႈယၢမ်းတႄႉတႄႉ ႁဝ်းၶႃႈၵေႃႈဢမ်ႇႁူႉၼႃႇ။ ယိၼ်းၶဝ် ၵူၼ်းၼႂ်းပိုၼ်ႉတီႈဢုပ်ႇၼႄၵႂႃႇ။ ၵမ်းၼႆႉ ၶဝ်သမ်ႉၵႂႃႇ ၼႄၵၢင်ၸႂ် ၶတ်းၶႂၢင် ဢမ်ႇၶႂ်ႈႁႂ်ႈပၼ်ၶုတ်းၶမ်းၼၼ်ႉၵေႃႈ ႁဝ်းဝႃႈၼေႃႈ။ သမ်ႉသိုၵ်းၵူဝ်းၵၢင်ႉမႃးၺွပ်းၵူၼ်းမိူင်းၵႂႃႇတၢင်းဝၢၼ်ႈႁႄႉ ၸိူဝ်းပဵၼ်ၵူၼ်းၸၢႆးၼၼ်ႉ ဝႃႈမိူၼ်ၸိူင်ႉၼၼ် မီးလႄႈလႃႇ သိုၵ်းတႆး SSPP ပွတ်းၼမ်ႉပွင်ႈ ၵႅတ်ႇၶႄၵူၼ်းမိူင်းလႆႈၸိူင်ႉႁိုဝ်။ ယဝ်ႉ ပီၼႆႉ ၼႂ်းၵုင်ႇဝဵင်းၼမ်ႉပွင်ႈ မီးပွႆးသင်လွင်း ပီၼႆႉၼႃႇ။ ယဝ်ႉ ၵမ်းၼႆႉ မိူဝ်ႈၵူၼ်းမိူင်းႁဵတ်းပွႆးႁဵတ်းလၢမ်းၼႆႉ မီးၵႃႈလႂ်ၵႃႈလီဢမ်ႇႁူႉ မႃးၵေႃႈမႆႈ သိုၵ်းတႆး SSPP မႃးထိင်းပွႆးဝႃႈ မႃးထိင်းပွႆး ပဵၼ်ၸိူင်ႉၼႆ။ ဢေႃႈ သိုၵ်းတႆးလၢႆလၢႆမႆႈ သိုၵ်းတႆးပွတ်းႁွင်ႇၼၼ်ႉ မၼ်းပဵၼ်ၸိူင်ႉၼၼ်ၼႃႇ ၶဝ်ၵျိူၵ်ႈပွႆးၵူၺ်း ၶဝ်ၵူဝ်ပၢင်တိုၵ်း ၶဝ်ၵူဝ်ၸုမ်းယိပ်းၵွင်ႈၵၢင်ႇၼင်ႇၵၼ်။ ၵွပ်ႈသင်လႃႇၼႆ ပေႃးဢမ်ႇႁဵတ်းၼၼ် မိူဝ်ႈပူၼ်ႉမႃး သိုၵ်းလွႆႁိုဝ် ပေႉၵိၼ်ၶဝ်လႃႇ ပွတ်းတၢင်းမူႇၸေႊ မီးၽႂ်တွင်းလႆႈၽွင်ႈ သိုၵ်းလွႆလိုပ်ႈၶိုၼ်ႈၵႂႃႇ ယႃႇပေႁဵတ်းၼၼ်ၼႃႇ ယႃႇပေႁဵတ်းၼၼ်ၼႃႇၼႆ သိုၵ်းလွႆပေႃးလႆႈႁိမ်ၵွင်ႈႁိမ်ၵၢင်ႇၶဝ် သိုၵ်းလွႆႁၢႆႉ ၵမ်းၼႆႉၵေႃႈ ဢမ်ႇၶႂ်ႈၶူဝ်ထႅင်ႈလွင်ႈၼိုင်ႈ ၵမ်းၼႆႉ သိုၵ်းလွႆ ၺႃးသိုၵ်းၵူဝ်းၵၢင်ႉၶိုၼ်းႁဵတ်းတီႈၶဝ် မိူၼ်ၼင်ႇဢၼ်သိုၵ်းလွႆႁဵတ်းတီႈသိုၵ်းတႆးၼႃႇ မႆႈ ၵမ်းၼႆႉ သိုၵ်းၵူဝ်းၵၢင်ႉၶိုၼ်းၺွပ်းၶဝ် ပႆႁၼ်ၽွင်ႈၼၼ်ႉၼႃႇ ၼၼ်ႉ ၼိုင်ႈႁူဝ်ၶႃႈၼႃႇ ဢၼ်ၼႆႉၵေႃႈ မၼ်းၸင်ႇႁဵတ်းလႃႇ ၶဝ်လိုပ်ႈသိုၵ်းတႆးဢွၵ်ႇမႃး ပွတ်းႁွင်ႇၶိုၼ်ႈမႃးပွတ်းၸၢၼ်း ႁႂ်ႈမႆႈ သိုၵ်းၵူဝ်းၵၢင်ႉၶဝ်ၶိုၼ်းလိုပ်ႈၶဝ် ႁႂ်ႈၶိုၼ်းလိုပ်ႈၶဝ် ၶိုၼ်းမိူဝ်းယူႇတၢင်းၼမ်ႉသၼ်ႇလွႆလူင် ႁႂ်ႈမႆႈ ပဵၼ်ႁိုဝ်လႃႇ ႁဵတ်းတီႈပိူၼ်ႈ ႁဝ်းႁၢႆႉၼိုင်ႈပုၼ်ႈ ယဝ်ႉၵေႃႈ ၵူၼ်းဢၼ်တေႁၢႆႉႁႂ်ႈၶဝ်ၵႂႃႇၼၼ်ႉ သွင်ပုၼ်ႈ မီးမႃးထႅင်ႈ ၸင်ႇဝႃႈၼၼ်ၼႃႇ။ ၵူၺ်းၵႃႈ ဢၼ်ႁဵတ်းႁႂ်ႈၼႄႁၢင်ႈၼႄတူဝ် သိုၵ်းတႆးၵႂႃႇလိုပ်ႈၸုမ်းၼၼ်ႉဢွၵ်ႇပိုၼ်ႉတီႈ လိုပ်ႈၸုမ်းၼႆႉဢွၵ်ႇပိုၼ်ႉတီႈ တႄႉပႆႇႁၼ်ၼႃႇ။ ဢၼ်လႆႈႁၼ်ဢဝ်မိူဝ်ႈလဵဝ်ၼႆႉ မီးယူႇသွင်ၸုမ်းၼႆႉ သၢမ်ၸုမ်းႁဝ်းၼေႃႈ သၢမ်ၸုမ်း ႁဝ်းဝႃႈလၢႆလၢႆၸုမ်း ဢၼ်ၸိူဝ်းဢၼ်ႁဝ်းဢမ်ႇလၢတ်ႈထိုင် ဢၼ်ႁဝ်းဢမ်ႇပေႃး ဢၼ်ဢမ်ႇပေႃးမိူဝ်းယူႇၼႂ်းမိူင်းတႆးၵႃႈႁိုဝ်တႄႉ ၼၼ်ႉတႄႉ ႁဝ်းၵေႃႈဢမ်ႇလၢတ်ႈထိုင်ၼေႃႈ။ မိူၼ်ၸိူင်ႉဝႃႈ သိုၵ်းယၢင်းၽိူၵ်ႇယၢင်းလႅင်ၶဝ်တင်း ၼႄၸပ်းမိူင်းထႆးဝႃႈ ဢမ်ႇၼၼ်ၵေႃႈပဵၼ်သိုၵ်းၶၢင်ၵပ်းသိုၵ်း PDF ၶဝ် ဢၼ်ၸိူဝ်း PDF ဢၼ်ယူႇတၢင်းပွတ်းမိူင်းၶၢင် ၸိူဝ်းၼၼ်ႉတႄႉ ႁဝ်းၵေႃႈ မၼ်းပႆႇၸႂ်ႈၼႂ်းပိုၼ်ႉတီႈမိူင်းတႆးၼႃႇၼေႃႈ။ ၼၼ်ႉတႄႉ ႁဝ်းၵေႃႈဢမ်ႇဢုပ်ႇထိုင်ဢႃႈ။ ၼၼ်ႉတႄႉၵေႃႈ ပိူၼ်ႈၵေႃႈမီးဝႃႈ ပိူၼ်ႈႁုၵ်ႉႁၢႆႉ လိုပ်ႈသိုၵ်းမၢၼ်ႈဢႃႈ သင်ၸိူဝ်းၼႆႉ။ ႁဝ်းဝႃႈ ပွတ်းၼႂ်းမိူင်းတႆးတႄႉၵေႃႈ ယဝ်ႉၵေႃႈ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ၸုမ်းဢူၺ်းလီၸိူဝ်းၼႆႉ ဢၼ်လႂ်ႁၼ်လႆႈ သိုၵ်းလွႆ လိုပ်ႈသိုၵ်းတႆး ပွတ်းမူႇၸေႊ ၼႆႉၵေႃႈႁၼ်ၼေႃႈ လႆႈဝႃႈႁၢႆႉတႄႉ။ ယဝ်ႉၵမ်းၼႆႉၵေႃႈ လႆႈၶိုၼ်းႁၼ် သိုၵ်းၵူဝ်းၵၢင်ႉ လိုပ်ႈတၢင်း လိုပ်ႈသိုၵ်းလွႆ လႆႈဝႃႈႁၢႆႉတႄႉ။ ၵူၺ်းၵႃႈ ႁၼ်မီးတီႈလႂ်လႃႇ ဢၼ်သိုၵ်းတႆးၵႂႃႇလိုပ်ႈ ၸုမ်းၼၼ်ႉၸုမ်းၼႆႉ ဢွၵ်ႇၼႂ်းပိုၼ်ႉတီႈ ဢၼ်သိုၵ်းတႆးၵုမ်းၵမ် ႁၼ်မီး မီး မိူၼ်ၼင်ႇတၢင်းပွတ်းမိူင်းယေႃ ၵေႃႈ သိုၵ်းၵူဝ်းၵၢင်ႉ မိူဝ်းလိုပ်ႈသိုၵ်းတႆး SSPP ဢွၵ်ႇၸၢၵ်ႇပိုၼ်ႉတီႈ ၵေႃႈ ၵႃႈလႆႈဢွၵ်ႇပိူင်ႇပိူင်ႇ ပွတ်းထုင်ႉမိူင်းယေႃၼႃႇ မိူင်းယေႃ မိူင်းၵႅတ်ႇၸိူဝ်းၼႆႉ မိူင်းၵႅတ်ႇ ဢၼ်ပဵၼ်သိုၵ်းဝႃႉ မႃးလိုပ်ႈသိုၵ်းတႆးဝႃႈ သင်ဝႃႈၼၼ်ၼႆႉ ယူႇလႆႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မီးၼႆၶႃႈၼေႃႈ ၶၢဝ်ႇၶႆႈၶူဝ်ၼႆႉၵေႃႈ ၶႆႈၶူဝ်ဢၼ်သိုၵ်းလွႆ လိုပ်ႈသိုၵ်းတႆး ၵေႃႈမီးသိုၵ်းၵူဝ်းၵၢင်ႉ ၶိုၼ်းမႃးလိုပ်ႈသိုၵ်းလွႆၼႆၵေႃႈၼေႃႈ မီးၶႅၼ်းၼႆၵေႃႈၶႃႈ။